မၢင်ပွၵ်ႈမၢင်လႂ်ၼႆႉ ပေႃးမႃးတူၺ်းဢၼ်ပုၼ်ႉၵေႃႈ ဢမ်ႇမိူၼ်ၸႂ်ႁဝ်း၊ ပေႃးမႃးတူၺ်းဢၼ်ၼႆႉၵေႃႈ ဢမ်ႇထုၵ်ႇၸႂ်ႁဝ်း၊ ပေႃးမႃးတူၺ်းၵေႃႉပုၼ်ႉၵေႃႈ ဢမ်ႇၵျိူၵ်ႈၸႂ်၊ ပေႃးမႃးတူၺ်းၵေႃႉၼႆႉၵေႃႈ ဢမ်ႇမႅၼ်ႈၸႂ်၊ တူၺ်းဢီႈသင်ၵေႃႈ ပေႃးဢမ်ႇမႃးပဵင်းပေႃးၸႂ်ႁဝ်းလႃးလႃးသေဢိတ်းၼႆၼႆႉ ပီႈၼွင်ႉႁဝ်းၸွင်ႇယၢမ်ႈပဵၼ်ၶႃႈ။ မိူၼ်တင်းၶႃႈၵေႃႈ ၵႆႉယၢမ်ႈပဵၼ်ၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈတေမႃးလၢတ်ႈၼႄပၼ် ယွၼ်ႉပိူဝ်ႈသင်လႄႈ ပဵၼ်ၸိူင်ႉၼႆၶႃႈလႃႇ။ ပေႃးပဵၼ်ၸိူင်ႉၼႆမႃးၶႃႈလူး ႁဝ်းၶႃႈတေႁိုဝ်ၵႄႈလိတ်ႈသေလႄႈ ၶၢမ်ႈပူၼ်ႉမၼ်းၶႃႈလႃႇ။ မႂ်ႇသုင်တင်းသဵင်ႈၶႃႈ။ တႃႇတႆးဝူၺ်း ယိၼ်းလီႁပ်ႉတွၼ်ႈၶႃႈ။ လွင်ႈဢၼ်ဢမ်ႇၶိုတ်းၸႂ် ဢမ်ႇမိူၼ်ၸႂ် ဢမ်ႇပဵင်းပေႃးၸႂ်ၼႆႉ ၵိူတ်ႇၶိုၼ်ႈမႃးမိူဝ်ႈလႂ် ယွၼ်ႉပိူဝ်ႈသင်လႄႈ ပဵၼ်မႃးလႃႇၼႆၸိုင် ၼိုင်ႈ ယွၼ်ႉပိူဝ်ႈ ပိူင်ပဵၼ် ဢၼ်လႆႈထူပ်းၺႃးလႄႈ ၵၢင်ၸႂ်ဢၼ်မုင်ႈမွင်းဝႆႉၼၼ်ႉ မၼ်းဢမ်ႇမႅၼ်ႈႁွႆးလဵဝ်ၵၼ်။ ၵၢင်ၸႂ်လႄႈ ၸူဝ်ႈပၢၼ် ဢမ်ႇမႅၼ်ႈႁွႆးလဵဝ်ၵၼ်လႄႈ ၸင်ႇၵိူတ်ႇၶိုၼ်ႈမႃးၶႃႈ။ သွင်တႄႉၵေႃႈ ယွၼ်ႉပိူဝ်ႈဢမ်ႇႁူႉၸႅင်ႈလႅင်းလီလီ လွင်ႈဢၼ်လႂ်ၼႆႉ ႁဝ်းၶႃႈၵုမ်းထိင်းလႆႈ လွင်ႈဢၼ်လႂ် ႁဝ်းၶႃႈဢမ်ႇၵုမ်းထိင်းလႆႈၼႆၼၼ်ႉလႄႈ ၸင်ႇလႆႈၵိူတ်ႇၶိုၼ်ႈမႃးၶႃႈ။ ၶေႃႈမၢႆသၢမ်တႄႉၵေႃႈ ယွၼ်ႉပိူဝ်ႈဝႃႈ ႁဝ်းၶႃႈမုင်ႈမွင်း ၶႂ်ႈလႆႈၶႂ်ႈပဵၼ် ဢၼ်လီတီႈသုတ်းၼႆလႄႈ ၸႂ်ဢၼ်ဢမ်ႇမေႃပဵင်းပေႃးၸႂ်ၼႆႉ မေႃၵိူတ်ႇၶိုၼ်ႈမႃးၶႃႈဢေႃႈ။ ပေႃးၸႂ်ၸိူဝ်းၼႆႉၵိူတ်ႇၶိုၼ်ႈမႃး ႁဝ်းၶႃႈတေႁိုဝ်ၵႄႈလိတ်ႈသေလႄႈ ၶၢမ်ႈပူၼ်ႉမၼ်းလႆႈလႃႇၼႆၸိုင် ၼိုင်ႈ ႁဝ်းၶႃႈလူဝ်ႇလႆႈၽိုၵ်းမေႃတူၺ်းႁၼ် လွင်ႈပိူင်ပဵၼ်တႄႉတႄႉ ဢၼ်ဝႃႈ ၼႂ်းလေႃးၵမိူင်းၵူၼ်းၶူင်းၵၢင်လူင်ၼႆႉ မၼ်းဢမ်ႇၸႂ်ႈဝႃႈမီးႁဝ်းၵေႃႉလဵဝ်၊ ၵူႈၸိူဝ်ႉၵူႈယၢင်ႇၼႆႉ ဢမ်ႇၸႂ်ႈဝႃႈပုၼ်ႈတႃႇႁဝ်းၵေႃႉလဵဝ်။ ႁဝ်းၶႂ်ႈၵႂႃႇၵုမ်းထိင်း ၶႂ်ႈလႆႈၶႂ်ႈပဵၼ် ႁႂ်ႈမၼ်းမႃးမိူၼ်ၼင်ႇဢူၵ်းမိူၼ်ၼင်ႇၸႂ်ႁဝ်းတင်းမူတ်းၼႆႉ ဢမ်ႇပဵၼ်လႆႈၶႃႈ။ ၵွပ်ႈၼႆ ႁဝ်းၶႃႈလူဝ်ႇလႆႈႁူႉၸႅင်ႈၸႅင်ႈလႅင်းလႅင်းလီလီ ဢၼ်ပဵၼ်ၶေႃႈမၢႆသွင်ဝႃႈ ႁဝ်းၵုမ်းထိင်းလႆႈဢၼ်လႂ် ဢၼ်လႂ်သမ်ႉႁဝ်းဢမ်ႇၵုမ်းထိင်းလႆႈ ႁဝ်းၶႃႈလူဝ်ႇလႆႈႁူႉၸႅင်ႈၸႅင်ႈလႅင်းလႅင်းၶႃႈ။ ၶေႃႈမၢႆသၢမ်တႄႉၵေႃႈ ႁဝ်းၶႃႈလူဝ်ႇလႆႈၽိုၵ်းႁႂ်ႈမေႃယွမ်းႁပ်ႉလႆႈလွင်ႈလႅၵ်ႈလၢႆႈၶႃႈ။ ယွၼ်ႉပိူဝ်ႈဝႃႈ ၼႂ်းလေႃးၵလူင်ၼႆႉ မၼ်းလႅၵ်ႈလၢႆႈယူႇတႃႇသေႇလႄႈၼႆႉ လွင်ႈလႅၵ်ႈလၢႆႈၼႆႉ ႁဝ်းၶႃႈလူဝ်ႇလႆႈၽိုၵ်းယွမ်းႁပ်ႉလႆႈလွင်ႈလႅၵ်ႈလၢႆႈၶႃႈ။ ၶေႃႈမၢႆသီႇတႄႉၵေႃႈ ၼႂ်းၵႃႈလွင်ႈလႅၵ်ႈလၢႆႈ ၼႂ်းၵႃႈလွင်ႈပိူင်ပဵၼ်ၸိူဝ်းၼႆႉၼႆႉ လွင်ႈလီမၼ်းမီးဢီႈသင်လၢႆလၢႆၼႆႉ ႁဝ်းၶႃႈလူဝ်ႇလႆႈၽိုၵ်းမေႃလိူၵ်ႈတူၺ်းႁႃလွင်ႈလီမၼ်းၶႃႈ။ ၶေႃႈမၢႆႁႃႈတႄႉၵေႃႈ ႁဝ်းၶႃႈလူဝ်ႇလႆႈမေႃဝႆႉၸႂ် ယိၼ်းၸူမ်းၶွပ်ႈၸႂ်တၢင်ႇၵျေးၸူးၶႃႈ။ ဢၼ်ၼႆႉတႄႉၵေႃႈ ပဵၼ်လၢႆးတၢင်းႁႃႈၶေႃႈ တႃႇတေၵႄႈလိတ်ႈၶၢမ်ႈပူၼ်ႉ မိူဝ်ႈၸႂ်ႁဝ်းဢမ်ႇပဵင်းပေႃး ဢမ်ႇမိူၼ်ၸႂ် ဢမ်ႇၶိုတ်းၸႂ်ႁဝ်းမႃးၼၼ်ႉၶႃႈဢေႃႈ။ ပီႈၼွင်ႉၶဝ်ၶႃႈလူး သင်ဝႃႈၵိူတ်ႇၶိုၼ်ႈမႃးၸိူင်ႉၼႆ ၼႂ်းၸႂ်ဢမ်ႇပဵင်းပေႃးၸႂ် ဢမ်ႇၶိုတ်းၸႂ်မႃးၸိုင် ႁႂ်ႈၵႄႈလိတ်ႈၶႃႈ။ ၸွႆႈၶွမ်းမႅၼ်ႉမႃးပၼ်တူၺ်းၽွင်ႈၶႃႈ။ သင်ဝႃႈငဝ်းႁွင်ႈသဵင်ဢၼ်ၼႆႉ မီးၽွၼ်းလီတႃႇပီႈၼွင်ႉႁဝ်းၶဝ်ၼႆၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄးပၼ်သေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ တႃႇတႆးဝူၺ်း တိုၵ်းသူၼ်းယုင်ႈၸႂ်ၽၢႆႇတႆး သၢင်ႈပၢႆးၶိုၼ်ႈယႂ်ႇတႃႇသူ။ မႂ်ႇသုင်တင်းသဵင်ႈၶႃႈ။